မႂ်ႇသုင်ၶႃႈ ဝၢႆးႁႄ 2-3 ဝၼ်း ဝူင်ႈပူၼ်ႉမႃးၼႆႉၼေႃႈ မွင်းၽူၼ်ဝႃႈၼႆၵႂႃႇ ၵမ်းၼႆႉတႄႉ လႆႈၽူၼ်တီႈယဝ်ႉၼႃႇ။ မွၵ်ႇၵုမ်ႇမႃး ဢူၺ်း ဝႆႉဢဝ်ၵူၺ်း တူၵ်းလီၵျႃႉ မိူဝ်ႈၵၢင်ၶိုၼ်းၼႆႉ ဢိုင်ဢၢင်ႇဝႃႈ ၶဵတ်ႇဝႃႈ ႁွင်ႉဢူဝ်ႈ ပၢပ်ႈဢၢပ်ႈ ၼိုင်ႈၼႆႉ ပႂ်မႆႉပႂ်တွၵ်ႇၵေႃႈ ပေႃးဝႃႈ သင်ဝႃႈ ၺႃးၽူၼ်ၼၼ်ႉၼႆၵေႃႈ ၸိုၼ်ႈဢွၵ်ႇမႃးၵမ်းလဵဝ်ၼၼ်ႉၼေႃႈ။ ဢၼ်ၼႆႉ ၽႂ်ပႆႇႁူႉၸၵ်းၵေႃႈ ၶႃႈတေလၢတ်ႈၼႄပၼ်ႁေ မႆႉႁႃႇယိူင်း တွင်ႇၶဝ်ႈတူမ်ႈၵေႃႈ ၸူမ်းၸၵ်းဝႃႈ ႁႂ်ႈမႃးၵူမ်ႈငိုၵ်းငိုၵ်းဢေႃႈ။ ပႂ်တွင်ႇတိုၵ်းဢၼ်ၶွပ်ႈၶွပ်ႈ မိူဝ်ႈၵမ်းပူၼ်ႉၵေႃႈ ယၢမ်ႈပိုၵ်းယိုၵ်းပၵ်းယၢၵ်ႈဢႃႈ ၵမ်းၼႆႉတႄႉ ၽႂ်ၶႂ်ႈၵဵပ်းၼႂ်းၼႆႉတႄႉ ယင်းသၢင်ႇထုၵ်ႇၸိူင်ႉၼၼ်။ ၵူၺ်းၼႃႇ ႁၢပ်ႇၼၵ်းၼႆဝႃႈ ၼမ်ႉယမ်ႇ ၼႆႉၼႃႇ မွၵ်ႇမႆႉႁၵ်ႉ ဢၼ်တီႈၶႃႈၵမ်ပႂ်မိူဝ်ႈမႃးၵမ်းပူၼ်ႉၼႃႇ။ ဢၼ်ၼႆႉဝႃႈ ပေႃးၽႂ်လႆႈယူႇၸမ်မႃးၶူမ်းမၼ်းဝႃႈၼၼ် မွၵ်ႇၵမ်ႈႁၢင်ႈလီႁႅင်းၵဝ်ႇၼႆႉ။ ၼႆႉၼႆႉ ပဵၼ်ၼႆဝႆႉၼႆႉ ၵမ်းၼႆႉတႄႉ ပေႃးၶဵဝ်ဝႆႉဢေႃႈ။ ႁႄႇလူဝ်ႇ ဝႆႉၺႃးၼမ်ႉႁေၵေႃႈ ပူင်ႇဝႆႉ မိူၼ်ၼႆဝႆႉၼႆႉ ၵမ်းၼႆႉ ပဵၼ်ဢိူင်ႇ ပဵၼ်ဢိူင်ႇဢႃႈ ၼမ်ႉ။ ၵူၺ်းၵႃႈ တေယူႇႁႂ်ႈလၢႆဝၼ်းၼႆႉ ဢူဝ်ႈ တိုၵ်ႉႁႃလိူၼ်သီႇဢေႈ။ ၼႆႉ လမ်ၽိုတ်ႉၶိုၼ်ႈလူင်းမႃးထႅင်ႈၼႃႇၼႆႉ။ မိူဝ်ႈၼႆႉ လႆႈတူၵ်းထႅင်ႈယူႇ။ လူမ်းလႅင်ႉၶဝ်ႈမိူင်းၵလႃးဢွၵ်ႇမႃးၼႆႉ ႁဝ်းၺႃးၸၢၵ်ႇ မိူၼ်ၼႆဝႆႉၼႃႇ ၵမ်းၼႆႉ။ တူၺ်းလႃႇ မၢၵ်ႇႁိၼ်ၼႆႉ ႁၢင်ႈလီဢႃႈၼႆႉ။ သင်ၵေႃႈလႃႈ ၽႃႉၵေႃႇမိူင်းဢၼ်ဝႃႈၼၼ်ႉၼေႃႈ မၼ်းတေမႃးတႄႇမိူဝ်ႈထၢၵ်ႈလၢၵ်ႈပၢၼ်လႂ် ဢမ်ႇႁူႉၼႄႇ။ မၢၵ်ႇႁိၼ်ၼႆႉ ပဵၼ်ထပ်း ပဵၼ်ထပ်း ၽဵင်ႇၵၼ်လီၼႃႇ။ ပေႃး ၸဝ်ႈပၢႆးသၢႆးႁဝ်းတႄႉ ပိူၼ်ႈဝၼ်းဝႃႈ လိၼ်ပဵၼ်ထပ်း ပဵၼ်ထပ်းၼႆ လုၵ်ႉတီႈဢၼ်ႁႅင်း ပိူၼ်ႈႁွင်ႉဝႃႈႁႅင်းၵေႃႈ ႁႅင်းလိၼ် ႁႅင်းလိၼ်ၼၼ်ႉ မၼ်းသုတ်း ပဵၼ်ပွၵ်ႈ ပဵၼ်ပွၵ်ႈ ပဵၼ်ပီ ပဵၼ်ၶၢဝ်း ပဵၼ်ၶၢဝ်းၼႃႇ မၼ်းၼပ်ႉပီလႆႈၼၼ်ႉၼႃႇ ဝႃႈပၢတ်ႈၼႆႉ မႃးမွၵ်ႈၼႆႉ ထႅင်ႈပွၵ်ႈမႃးမွၵ်ႈၼႆႉ ၶႅပ်းမၼ်းၽဵင်ႇၵၼ် ၶႅပ်းမၼ်းၼႆႉ ပဵၼ်ဢၼ်ၶႅပ်းမၢင်မၢင်မိူၼ်ၵၼ်ၼႃႇ ၵူၺ်းၵႃႈ ၶႅပ်းမၼ်းၼႃႇ ဝၢင်းမၼ်းပဵင်းၵၼ် ၼႄႇ လီဢၢမ်းပိူင်ၼိုင်ႈဢႃႈ။ ဢၼ်ၼႆႉ မၼ်းၶႂ်ႈသွမ်ႇသွမ်ႇဝႆႉ တူၺ်းလူး ပဵၼ်ထပ်း ပဵၼ်ထပ်း ၶိုၼ်ႈၵႂႃႇၼၼ်ႉ ၽဵင်ႇၵၼ်ၼႆၼႃႇ။ ဢေႃႈ ၵမ်းမၼ်း ဢူဝ်ႈ ပၢႆသုင်ၵေႃႈ မီးတူၼ်ႈမႆႉဢေႃႈ။ ပိူၼ်ႈဢဝ်လူတ်ႉပႅၵ်ႉႁူဝ်းမႃးၸူၵ်းၼႃႇၼေႃႈ မႃးဝၢၵ်ႇၼႃႇ။ ဢၼ်ၼႆႉတႄႉ မိူၼ်ပိူၼ်ႈၼေႃႈ ဝၢႆးၵူတ်ႉၵႂႃႇၵူတ်ႉမႃး ပေႃးမၼ်းဢီးမႃး ၵမ်းၼႆႉ မႃးၺႃးႁိူၼ်းႁဵၼ်းၵၢင်ဝႃႈ ၵူတ်ႉၵႂႃႇၵူတ်ႉမႃးၼႆႉ။ ၵူၺ်းၵႃႈ ၼင်ႇဝႃႈၼေႃႈ ယူႇမႃး ထၢၵ်ႈလၢၵ်ႈလႂ်ၵေႃႈယဝ်ႉဝႃႈၼေႃႈ တႄႉမၼ်းၼိုင်ႈ တေမီးဝၼ်းဢၼ်တီႈတေၸိူမ်ႁၢႆၵႂႃႇယူႇ။ ၽြႃးႁေႃးဝႆႉဝႃႈ ၵမ်ႇၽႃႇႁဝ်းၼႆႉၼႃႇ လေႃးၵႁဝ်းၼႆႉၼေႃႈ ၵိူတ်ႇယဝ်ႉတႅၵ်ႇ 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 ၼပ်ႉပေႃးဢမ်ႇလႆႈဢဝ်ဢႃႈ ဢၼ်တီႈၵႃႈပူၼ်ႉမႃး ဢၼ်တီႈပဵၼ်ၵႂႃႇတၢင်းၼႃႈၼႆႉၵေႃႈ ၼပ်ႉဢမ်ႇလႆႈၼႃႇ ၼင်ႇၵၼ်ၼေႃႈ။ ၵမ်ႇၽႃႇလွင်ႈၼႆႉ ၸူဝ်ႈႁဝ်းၵိူတ်ႇမႃးၼႂ်းၸူဝ်ႈ ပဵၼ်မၼုတ်ႉသၼႂ်းလေႃးၵ ၼႂ်းလူၵ်ႈႁူၺ်ႇၼႆႉၼႆႉ ပဵၼ်မုၼ်ပဵၼ်ၽွင်မၼ်းၵူၺ်း တင်းသင်ႇသႃႇရဝတ်ႉၼေႃႈ သမ်ႇသရႃႇၼႆၵႂႃႇ ၵႂၢမ်းတႆးႁဝ်းဝႃႈၼေႃႈ။ ႁဝ်းၵိူတ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၼပ်ႉဢမ်ႇလႆႈဢဝ်ဝႃႈ။ လူၵ်ႈၼႆႉၵေႃႈ ၼင်ႇၵၼ်ၼႃႇၼေႃႈ၊ လေႃးၵၼႆႉၵေႃႈ ၼင်ႇၵၼ်ၼႃႇ၊ မၼ်းၵိူတ်ႇတႅၵ်ႇ ၵိူတ်ႇတႅၵ်ႇ ၵိူတ်ႇတႅၵ်ႇႁေ ႁၢမ်ႈပေႃးၼပ်ႉဢၢၼ်ႇ ၵမ်းမၼ်းပေႃးဢမ်ႇလႆႈဢဝ်ဝႃႈ၊ ဢမ်ႇၼပ်ႉလႆႈၼႆၵႂႃႇ။ တၢင်းၼႃႈ တေမီးမႃးထႅင်ႈ တေတႅၵ်ႇထႅင်ႈ တေၵိူတ်ႇထႅင်ႈၼႆၵေႃႈ တေဢမ်ႇၼပ်ႉလႆႈထႅင်ႈၵဝ်ႇ။ ယဝ်ႉၵေႃႈ ႁဝ်း ႁၢမ်ႈတေလႆႈၵိူတ်ႇတၢႆ ၵိူတ်ႇတၢႆ ယွၼ်ႉမၼ်းတိၵ်းတိၵ်းၼႆၼႄႇ။ ၽူႈမီးပိင်ႇၺႃႇၶဝ်ၵေႃႈ ႁႃတၢင်းဢွၵ်ႇဝႆႉပၼ်ၼၼ်ႉၼၼ်ႉလူး၊ ၽြႃးႁေႃးဝႆႉပၼ်ယူႇၼၼ်ႉလူး၊ ၼႄတၢင်းဝႆႉယဝ်ႉ။ ႁၢင်ႈလီၵျႃႉ။ ၽူၼ်တူၵ်း လူမ်းလီၼေႃႈ ပႆလဵၼ်ႈပႆလႄႇ ၶူဝ်ႇဝိတ်ႉၵေႃႈ ဢမ်ႇပႆႇၸပ်းၵေႃႈ ၵူၼ်းတၢင်းၶၢင်ႈတႄႉ ဢမ်ႇၶႂ်ႈလိူဝ်ၵူၺ်း ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉ လွတ်ႈၵႂႃႇလွတ်ႈမႃး လွတ်ႈၵႂႃႇလွတ်ႈမႃးၼႆႉ။ တၢၼ်ႇဢၼ်ၼႆႉ သုတ်းတီႈၼႆႈၵွၼ်ႇၼႃႈ ၵမ်းႁႃတီႈလူင်းမၼ်းဢမ်ႇမီး။ မႂ်ႇသုင်ၶႃႈ ႁႂ်ႈၵတ်းယဵၼ်တူဝ်ၸႂ်ၵၼ်သေၵမ်း။